ယႂ်ႇၼႆႉၵေႃႈ မၢၵ်ႈမီးလီပဵၼ် ၸင်ႇမႃးၶၢမ်ႇႁႃႉ မဵဝ်းၼၼ်ႉ။ ဢေႃႈ ဢၼ်ၼႆႉၵေႃႈ ယၢမ်ႈႁၼ်မႃးယူႇၵႂႃႇၶႃႈ ယၢမ်ႈႁၼ်မႃး။ ဢဝ် ပေႃးၼၼ် မိူဝ်ႈၵူႈပွၵ်ႈၵေႃႈ မီးၵူၼ်းပိုတ်ႇသႅင်ႇၶဝ်ႈသွႆးၵွၼ်ႇ ၶဝ်တၢင်ႇမႃးပိုတ်ႇလႆႈ 5 ပီ 10 ပီၵူၺ်း ၶဝ်ၵေႃႈႁၢမ်ႈမၢၵ်ႈမီးဢွင်ႇမႃးလူး ပေႃးၼႆၸိုင်ၼႆ ဢၼ်ၼၼ်ႉ ထၢင်ႇၸိူင်ႉႁိုဝ် ၼွင်ႉဝႃႈ ပေႃးၼၼ်ၼႆ ပေႃးပိူၼ်ႈပိုတ်ႇတႄႇမိူဝ်ႈပူၼ်ႉမႃး တႄႇမိူဝ်ႈပၢၼ်ပူႇပၢၼ်မွၼ်ႇၼႆႉၵေႃႈ တေႃႈလဵဝ် ၶဝ်တၢင်ႇမႃးပိုတ်ႇၵူၺ်း ၶဝ်ၵေႃႈဢမ်ႇလူဝ်ႇလႆႈဢွင်ႇမႃးၼေႃႈ။ ပေႃးၼၼ် ၵဵဝ်ႇ မၼ်းၵေႃႈၵဵဝ်ႇၵဝ်ႇၶႃႈၼေႃႈ။ မၼ်းယူႇတီႈၶတ်းၸႂ်ၵူၺ်း ဢမ်ႇၸႂ်ႈၶႃႈ။ ဢေႃႈၶႃႈ ၸႂ်ႈၶႃႈ။ ဢေႃႈ မိူၼ်ၸိူင်ႉၼင်ႇ တေႃႈလဵဝ် ၵေႃႉတီႈမႃးပၼ်တိတ်းတၢင်းပီႈ ဢၼ်ပဵၼ်ႁူဝ်ၼႃႈလူင် ၵူဝ်ႇသႅၼ်လိၼ်း မီးလၢႆးလႆႈ 1 လိူၼ် 150,000 ဝၢတ်ႇ၊ တႄႇဝႃႈ ပီႈမီးလၢႆးလႆႈ 1 လိူၼ် 300,000 ဝၢတ်ႇ ငိုၼ်းထႆး။ ဝူၼ်ႉဝႃႈ ၽႂ်လႆႈၼမ်ႁႂ်ႈၽႂ်လႃႇၼွင်ႉ။ ဢေႃႈ 300,000 ဝၢတ်ႇၶႃႈ ဢေႃႈ။ ပီႈဢၼ်ၶဝ်ႈမႃးဝၢႆးလင် 1 ပီၼႃႇၼွင်ႉ။ ဢေႃႈ ဢီႈသင် ဢၼ်ၼႆႉၵေႃႈ လီဝူၼ်ႉၵေႃႈၶႃႈၼေႃႈ ၵေႃႈၸႂ်ႈၵေႃႈၶႃႈ။ ၵူၺ်းၵႃႈဝႃႈ ပီႈၶႂ်ႈလၢတ်ႈၼႄၼွင်ႉတႄႉ သေသင်ၶႃႈလႃႈ ပေႃးဝႃႈ ၵူၼ်းတီႈဢၼ်မႃးဢွၼ်တၢင်း ႁဵတ်းဢွၼ်တၢင်းၼႆႉ မၼ်းၵေႃႈတိုၼ်းဢွင်ႇမၢၼ်ဢွၼ်တၢင်းဢဝ်ယဝ်ႉ။ ၵူၺ်းၵႃႈဝႃႈ ၵူၼ်းတီႈမႃးဢွၼ်တၢင်း ႁိုဝ် ပၼ်လိုၼ်းၵေႃႈယဝ်ႉ ပေႃးဝႃႈဢမ်ႇႁဵတ်း မၼ်းၵေႃႈဢွင်ႇမၢၼ်။ မိူဝ်ႈၼႆႉ ၼွင်ႉမႃးထူပ်းယဝ်ႉ ၼွင်ႉဢမ်ႇႁဵတ်း။ ၵူၼ်းတီႈဢၼ်မႃးထူပ်းၺႃးတိုဝ်ႉတၢင်းဢၼ်ၼႆႉ မိူၼ်ၼွင်ႉမိူဝ်ႈၼႆႉဢႃႈ ထႅင်ႈပီမႃး ၶိုၼ်းမႃးတူၺ်း ပေႃးဝႃႈၶဝ်လၵ်ႉတိုၵ်ႉႁဵတ်း ဢူဝ်ႈ ၼႆၸိုင် ၶဝ်ယူႇတီႈၸုတ်ႇတီႈဢၼ်မီးငိုၼ်းၶဝ်ႈလူး ၶဝ်တိုၼ်းတေမီးလၢႆးလႆႈ တီႈဢေႇသုတ်းမၼ်း 1 လိူၼ် 30,000 ငိုၼ်းထႆး 50,000 ငိုၼ်းထႆး မၼ်းတိုၼ်းမီးဢဝ်ဢႃႈ။ ၵူၺ်းဝႃႈ ဝၼ်းမိူဝ်ႈၼႆႉ ထၢင်ႇၼွင်ႉႁဵတ်း ၼွင်ႉၵေႃႈယူႇၵႂႃႇၸိူင်ႉၼင်ႇၼႆ ၼွင်ႉၵေႃႈတိုၼ်းတေမိူၼ်ၵႂႃႇတူၺ်းၵွၼ်ႇ ဢမ်ႇမီးတွၼ်ႈတႃႇတေလႅၵ်ႈလၢႆႈၼႆၶႃႈၼေႃႈ။ မၼ်းၵဵဝ်ႇဝႃႈ မႃးပၢၼ်လင်ႁႃႉ မႃးဝၢႆးလင် မႃးဝၢႆးၼႃႈ ပေႃးဝႃႈႁဵတ်းၶတ်းၸႂ်တႄႉတႄႉ ဢမ်ႇယွမ်းထွႆ ပေႃးၼႆၸိုင်ၼႆ မၼ်းၵေႃႈတိုၼ်းထိုင်ယဝ်ႉ။ တႄႇဝႃႈ မႃးဢွၼ်တၢင်းၵေႃႈယဝ်ႉ ၼွင်ႉမႃးဢွၼ်တၢင်းပိူၼ်ႈၵေႃႈလီ ပေႃးၼွင်ႉႁဵတ်း ၼွင်ႉလႆႈတူၺ်းၵႂႃႇလၢႆလၢႆၵူၺ်း မၼ်းၵေႃႈဢမ်ႇမီးငိုၼ်းၶဝ်ႈၼႆၶႃႈၼေႃႈ။ ၼွင်ႉဝူၼ်ႉတူၺ်းလူး ပေႃးဝႃႈၼွင်ႉႁမ်ႉ Look at me. ၼွင်ႉလုၵ်ႉမိူင်းတႆးႁႄႉ မႃးမိူင်းထႆး ၼွင်ႉမႃးလၢႆလၢႆပီဢႃႈၼႃႇ။ Look at me. မႃးလႆႈ 3 ပီၶႃႈ။ မႃးလႆႈ 3 ပီ။ ၵူၼ်းၶွင်ၼွင်ႉမီးႁႃႉ။ မီးၶႃႈဢေႃႈ မီးဢေႃႈ။ ၸင်ႇၶဝ်ထိုင်ဢွၼ်တၢင်းၼွင်ႉႁႃႉ။ ဢေႃႈ ထိုင်ဢွၼ်တၢင်းၶႃႈဢေႃႈ။ ၶဝ်မႃးဢွၼ်တၢင်းၶႃႈလူး။ ၶဝ်မႃးဢွၼ်တၢင်းၵေႃႈ ထိုင်ဢွၼ်တၢင်းၼၼ်ႉၼႃႇၼေႃႈ။ ၼွင်ႉမႃးဝၢႆးလင်ၵေႃႈ ႁူႉထိုင်ဝၢႆးလင်ၵူၺ်း ၼၼ်ႉၼႃႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ လိုမ်းၸႂ်ၵေႃႈ ၼွင်ႉၶႂ်ႈႁႂ်ႈၸိူဝ်းတီႈဢၼ်မႃးဢွၼ်တၢင်းၼွင်ႉ 10 ပီ ယႃႇပေႁႂ်ႈၶဝ်ၼႅတ်ႈထိုင်မိူင်းထႆးႁႄႉ။ ၼွင်ႉတၢင်းႁႃမႃး 3 ပီ ၼွင်ႉမႃးထိုင်ဢွၼ်တၢင်းၶဝ် ၼွင်ႉၶႂ်ႈႁႂ်ႈပဵၼ်ၸိူင်ႉၼႆၶႃႈႁႃႉ။ ၵေႃႈၶႂ်ႈႁႂ်ႈပဵၼ်ၵေႃႈ သိုပ်ႇပဵၼ်လႆႈၼၼ်ႉၶႃႈၼႃႇၼႆ။ ၼၼ်ႉဢေႃႈၶႃႈၼေႃႈ ၼၼ်ႉဢေႃႈၶႃႈ ၶႂ်ႈႁႂ်ႈပဵၼ်ၵေႃႈ မၼ်းပဵၼ်လႆႈၼၼ်ႉၼႃႇၼေႃႈ။ ဢူဝ်ႇၶေႇ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼႆၸင်ႇဝႃႈ မၼ်းၼႆႉပဵၼ် ၽိင်ႈသၽႃႇဝၶွင်မၼ်းၼႃႇၼေႃႈ။ ၵူၼ်းတီႈၵေႃႉမႃးဢွၼ်တၢင်းၵေႃႈ ဢွင်ႇမၢၼ်ဢွၼ်တၢင်း ႁဵတ်းဢွၼ်တၢင်းၵေႃႈ ဢွင်ႇမၢၼ်ဢွၼ်တၢင်း ပဵၼ်လွင်ႈထမ်ႇမတႃႇၼေႃႈ။ ၵူၺ်းၵႃႈဝႃႈ မႃးဢွၼ်တၢင်းၵေႃႈ ပေႃးဢမ်ႇႁဵတ်းတႄႉၵေႃႈ ဢမ်ႇဢွင်ႇမၢၼ်ၶႃႈၼေႃႈ။ ဢူဝ်ႇၶေႇ ၵမ်းၼႆႉ မီးၵူၼ်းထၢမ်မႃးတၢင်းတႂ်ႈၼႆႉၶႃႈၼေႃႈ။ ၼႂ်းဝၢၼ်ႈႁဝ်းတႄႉ လွင်ႈၵုမ်ႇပၼီႇၼႆႉ ပႆႇမီးၽႂ်ႁူႉၸွမ်းၶႃႈ။ ၶႃႈၶႂ်ႈၼႄႉၼမ်းပၼ်ၼႆ ၶႃႈတေလႆႈမီးသင်လၢႆလၢႆၶႃႈၼႆၶႃႈၼေႃႈ။ ဢူဝ်ႇၶေႇ ၵေႃႈ ဢွၼ်တၢင်းသုတ်းတႄႉ ၸိူဝ်ႉတိုဝ်းတူၺ်းၶူဝ်းၶွင် ႁႂ်ႈမၼ်းႁူႉၼမ်ႉတွၼ်းၽွၼ်းလီမၼ်းႁႄႉ။ ပေႃးဝႃႈ ၶူဝ်းၶွင်မၼ်းလီမၼ်းၶႅမ်ႉ ၼွင်ႉယုမ်ႇယမ်မႃး ပေႃးၼႆၸိုင်ၼႆ တီႈၼႂ်းဝၢၼ်ႈၼႂ်းသူၼ်ၼွင်ႉၶဝ်ဢႃႈ မီးၽႂ်ၽွင်ႈ တီႈဢၼ်လူဝ်ႇ ၽၢႆႇပၢႆးယူႇလီႁႄႉ ၵေႃႈၶႂ်ႈႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီး၊ မီးၽႂ်ၽွင်ႈ တီႈဢၼ်လူဝ်ႇ ၶူဝ်းၶွင်ႁဵတ်း ၶူဝ်းၶွင်ၽုၼ်ႇသႂ် သႂ်ႇၼႃႈႁႄႉ ၵေႃႈႁဵတ်းၵၢၼ်ပၢႆးမၢၵ်ႈမီး၊ မီးၽႂ်ၽွင်ႈ တီႈဢၼ်သီၶဵဝ်ႈဢၢပ်ႇၼမ်ႉ သပ်းၶူဝ်း ႁၢင်ႈၶိူင်ႈႁၢင်ႈၽၢင်ႁႄႉ ၵေႃႈၼႆ ၶႂ်ႈႁဵတ်းသၢင်ႈၼႃႈၵၢၼ်ပၢႆးမၢၵ်ႈမီးၼႆၵေႃႈ ၼွင်ႉၵေႃႈၶိုၼ်းသိုပ်ႇၼႄႉၼမ်းပၼ် တီႈတၢင်းၶဝ် ၸိူင်ႉၼင်ႇၼႆၼၼ်ႉၼႃႇၼေႃႈ။ ပေႃးဝႃႈ ၼႂ်းဝၢၼ်ႈၼႂ်းသူၼ်ၼွင်ႉၶဝ် မီးၵူၼ်းတူၺ်းထိုင်ပၢႆးယူႇလီ လိုမ်းၸႂ်ၵေႃႈ မီးၵူၼ်းတီႈဢၼ် သီၶဵဝ်ႈဢၢပ်ႇၼမ်ႉသပ်းၶူဝ်း လိုမ်းၸႂ်ၵေႃႈ မီးၵူၼ်းတီႈဢၼ် သႂ်ႇ ဢဝ်ၸႂ်ႉတိုဝ်းၽုၼ်ႇသႂ်ႇ သႂ်ႇၼႃႈ ပေႃးၼႆၸိုင်ၼႆ ၼွင်ႉၼႄႉၼမ်းပၼ်ၶဝ်လႆႈဢႃႈၼႃႇ ၸၢႆးဢွင်ႇၵျေးၶႃႈ။ ဢူဝ်ႇၶေႇ ယူႇတီႈၼႆႈသေယဝ်ႉၵေႃႈ ၶိုၼ်းယွၼ်းဢၢပ်ႈမႅင်းပၼ်ၶဝ်ၼႃႇၼေႃႈၶႃႈၼေႃႈ။ ဢေႃႈ ဢေႃႈၶႃႈ ယဝ်ႉၵေႃႈၼႆႉ ယၢင်ႇဢၼ်ၼိုင်ႈၼၼ်ႉၼႆႉ ၸိုင်ၼႆႉ ၵၢၼ်ၼၼ်ႉၼႆႉ ၶႂ်ႈထၢမ်မိူၼ် မၼ်းမိူၼ်ဢၼ်ပိူၼ်ႈဝႃႈ မိူၼ်မႅၼ်ႉၼီႈၵဵမ်းဢၼ်ဝႃႈၶႃႈယဝ်ႉၼေႃႈ။ မႅၼ်ႉၼီႈၵဵမ်းဢၼ်ဝႃႈ မိူၼ်ႁိုဝ်ဝႆႉလႃႇၼွင်ႉ။ ဢေႃႈၶႃႈ မိူၼ်ၸိူင်ႉၼင်ႇဝႃႈ တေဝႃႈ မၼ်း မိူၼ်ၸိူင်ႉဝႃႈ ၶူဝ်းၶွင်ၵေႃႈမီး တႄႉၸႃႉၵႂႃႇၸိူင်ႉၼႆၶႃႈၼေႃႈ၊ ယဝ်ႉၵေႃႈ ဢမ်ႇၸွမ်းပၵ်းပိူင် ၸႃႉၵႂႃႇၸိူင်ႉၼႆၶႃႈ။ မိူၼ်ၸိူင်ႉၼင်ႇဝႃႈ ၵၢၼ်ၶႂ်ႈဝႃႈ တေဝႃႈ လႆႈႁဵတ်းတႄႉတႄႉ ၼႆၵေႃႈ သမ်ႉၸႂ်ႈၵဝ်ႇ ဢၼ်ၸႃႉၵႂႃႇၸိူင်ႉၼႆၶႃႈၼေႃႈ။ ဢၼ်ၼႆႉ မၼ်းဢၢတ်ႇၸႃႇတေမိူၼ်ၼင်ႇဝႆႉၶႃႈယူႇ။ ၼိုင်ႈၵေႃႉ တေဝႃႈ ၼိုင်ႈၵေႃႉလႄႈ ၼိုင်ႈၵေႃႉ ပေႃးမၼ်းၶႂ်ႈဝႃႈ တၵ်းၵိၼ်ဢဝ် မၼ်းၶႂ်ႈမိူၼ်ၵၼ် တေဝႃႈ ၸွင်ႇတေဝႃႈ ဢေႃႈ တၵ်းၵိၼ်ႁူဝ်ၶိဝ်းၵၼ်လႄႈ ၼႆၸႃႉၵႂႃႇၸိူင်ႉၼႆၶႃႈဢေႃႈ။ ဢေႃႈ ၵၢၼ်မဵဝ်းတီႈဢၼ်ဝႃႈ ဢမ်ႇတွင်ႈႁဵတ်းၵၢၼ်ႁၼ်ၵေႃႈ လႆႈငိုၼ်းဝႃႈႁႃႉ။ ဢေႃႈ ၸႂ်ႈၶႃႈ ၸႂ်ႈၶႃႈ။ ဢေႃႈၶႃႈ လႆႈမႃးယူႇလၢႆလၢႆတူၺ်း လွၵ်ႇဢုပ်ႇၵွၼ်ႇၶႃႈဢေႃႈ။ ဢူဝ်ႇၶေႇ ၼႆၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆ ၼႆၶႂ်ႈမၢႆထိုင်လႆႈဝႃႈ ၵၢၼ်ႁဝ်းၶႃႈၼႆႉ ဢမ်ႇၸႂ်ႈၵၢၼ်မဵဝ်းတီႈဝႃႈ ႁဵတ်းၵၢၼ်ႁၼ်ၵေႃႈလႆႈငိုၼ်းၶႃႈၼေႃႈ။ ၵၢၼ်ႁဝ်းၶႃႈၼႆႉ တွင်ႈႁဵတ်းၵၢၼ်ၼႆ လႆႈငိုၼ်းၶႃႈၼေႃႈ။ ပေႃးဢမ်ႇႁဵတ်းႁၼ်ၵေႃႈ ဢမ်ႇလႆႈႁၼ်ၶႃႈ။ ပေႃးႁဵတ်းတႄႉတႄႉၵေႃႈ လႆႈတႄႉတႄႉၶႃႈၼေႃႈ။ ၼႃႈၵၢၼ်တီႈႁဝ်းၶႃႈႁဵတ်းၼႆႉတႄႉ တေပဵၼ်ၸိူင်ႉၼင်ႇၼႆၶႃႈၼေႃႈ။ ဢမ်ႇႁဵတ်းၵၢၼ်ႁၼ်ၵေႃႈ ဢမ်ႇလႆႈငိုၼ်းၶႃႈၼႃႇ။